မၼ်းလူႉသုမ်းယွၼ်ႉပိူဝ်ႈသူၼႆႉႁိုဝ်လႃႇၼႆ။ ၶဝ်တင်းသွင်ၵေႃႈ ၸင်ႇလႆႈၽိတ်းမေႃးၵၼ် ႁဵတ်းၼၼ်ယဝ်ႉ ပႃးၵမ်ၶဝ်ဢေႃႈၼႃႇၼေႃႈ။ ၵမ်းၼႆႉ ၵဝ်ၼႄမိူဝ်း မိူဝ်းၼႄၵဝ်ဢေႃႈၼႃႇၼေႃႈ။ ဢၢႆႈၼႆႉၵေႃႈ ၸင်ႇလႆႈ ၶႂၢင်းပၼ်ဢိတ်းၼိုင်ႈၶႃႈၼႃႇ။ လွၼ်ႉၶႃႈႁဵတ်းၸိူင်ႉၼႆ ယွၼ်ႉပိူဝ်ႈၽူႈယိင်းၵေႃႉၼႆႉ ယွၵ်ႇလႅၼ်ၶႃႈၵူၺ်းၶႃႈၼၼ်ႉ ႁဵတ်းၼႆဝႃႈ ဢၢႆႈၼႆႉၵေႃႈ။ တွၼ်ႈတႃႇၽူႈယိင်းၵေႃႉၼႆႉၵေႃႈ ၸင်ႇဝႃႈ ႁဝ်းမၼ်ႈၵၼ်ဝႆႉ ႁဝ်းတေပႅတ်ႈပႅတ်ႈၵၼ်ၸိူင်ႉၼႆတႄႉ ဢမ်ႇၸႂ်ႈလၢႆးယဝ်ႉ ႁဝ်းမႃးဢဝ်ၵၼ်ၶိုၼ်းယဝ်ႉလႃႈ။ ၸၢႆးၸိူဝ်းမၼ်းၵေႃႈ ၸင်ႇဝႃႈ ႁွတ်ႈမႃးထိုင်တီႈၼႆႈယဝ်ႉ မူႇၸုမ်းသူ မီးသဵၼ်ႈတၢင်းတႃႇတေလွတ်ႈၵႂႃႇယဝ်ႉဝႃႈ ၵႂႃႇဝႃႈတႄႉ။ မိူဝ်ႈလဵဝ်ၼႆႉ ႁဝ်းလႆႈႁုပ်ႈသိမ်းၵုမ်ႇပၼီႇသူပႅတ်ႈ တင်းသဵင်ႈတင်းမူတ်း။ ႁိူဝ်ႉ မႂ်းၵွႆၶီႈလိင်းဢႃႈ ၵႂႃႇမိူဝ်ႈၼၼ်ႉတႄႉ။ ယဝ်ႉၵေႃႈ လိုပ်ႈၶဝ်ဢွၵ်ႇၵႂႃႇမိူဝ်ႈလဵဝ်ၼႆႉ။ ႁိူၺ်း ပွႆႇပႅတ်ႈႁဝ်းၼႃႈ ယႃႇပေႁဵတ်းသင်ဢီႈတီႈဢေႃႈ။ ၼႆၼႆႉ ၶဝ်ၵေႃႈ ယၢင်ႈယွပ်ႇယၢင်ႈယိပ်းၵႂႃႇၼၼ်ႉၼႆႉ။ မႂ်းၽူႈယိင်းၵေႃႈ ၵမ်ၼူမ်းမွၵ်ႇၵႂႃႇၼႃႇ။ ႁဵတ်းၼၼ်သေ တွၼ်ႈတႃႇၽူႈယိင်းၵေႃႉၼႆႉၵေႃႈ ၺႃးဝူတ်ႈၵၢမ်ႇၸိူင်ႉၼင်ႇ ဢၼ်ၸၢႆးၸိူဝ်းမၼ်းလၢတ်ႈဝႆႉၼၼ်ႉဝႃႈ တေဢဝ်တၢင်းၽိတ်းၶဝ်ႁႂ်ႈလႆႈၼၼ်ႉ။ မႄႈပႃႈၵေႃႉၼႆႉၵေႃႈ ၶုပ်ႉၶုပ်ႉၵၢၼ်ႉၵၢၼ်ႉ ၸိူင်ႉႁိုဝ်ၵေႃႈ ၸၢႆးၸိူဝ်းမၼ်းၵေႃႈ ဢမ်ႇႁၼ်ထိုင်ၵၢင်ၸႂ်ႁေ ဢီႈတေႃႇၼႃႇ။ မိူဝ်ႈလဵဝ်ၼႆႉ ႁဝ်းတေႁဵတ်းႁႂ်ႈသူလႆႈႁူႉဝႆႉဝႃႈ ႁဝ်းၸဵပ်းၸႂ်ၵႃႈႁိုဝ်ၼႆၼၼ်ႉ။ ၵဝ်ၸဵပ်းၸႂ်ၵေႃႈ ဢမ်ႇၸၢင်ႈမႃးႁိုဝ်ဢီႈလႄႈ ပေႃးၼႆၵေႃႈ ဢဝ်ဝႃႈႁႄႉလႄႈ။ သင်ဝႃႈပဵၼ်ၶဝ်ၵေႃႈႁဵတ်းၽိတ်းၼႆ သူတေပၼ်တိုဝ်ႉတၢင်းႁဝ်းယႂ်ႇႁႂ်ႈဢေႈ။ ၽူႈယိင်းၵေႃႉၼႆႉၵေႃႈ တိုၵ်ႉမႃးဢွၼ်ႇဝွၼ်းၸၢႆးၸိူဝ်းမၼ်းယူႇႁဵတ်းၼၼ် ၵူၺ်းၵႃႈ ၸၢႆးၸိူဝ်းမၼ်းႁိုဝ်တေၵႂႃႇလီၶိုၼ်းယဝ်ႉၼႃႇၼေႃႈ။ ယွၼ်ႉပိူဝ်ႈၽူႈယိင်းၵေႃႉၼႆႉ ပႅတ်ႈလၢႆၼႃႇ ဢလၢႆးၼႆႉ လၢၵ်ႈၶေႃးၶဝ်ဢွၵ်ႇၵႂႃႇလူး လဵဝ်လႄႈ ၶၼ်ႁၼ်ၼႃႈၶဝ်ၼႃႇဝႃႈ။ ႁဵတ်းၼၼ်သေ တွၼ်ႈတႃႇၽူႈယိင်းၵေႃႉၼႆႉၵေႃႈ ၸင်ႇလႆႈၺႃးလၢၵ်ႈၶေႃးဢွၵ်ႇၵႂႃႇယူႇယဝ်ႉ။ ႁဵတ်းၼၼ်သေ ၸိူဝ်းႁဝ်းၶဝ်ၵေႃႈ ယဝ်ႉယိဝ်ႉၵႂႃႇၵၼ်ၼႆ ႁဵတ်းၼၼ်ယဝ်ႉ ပႂ်ႉတူၺ်းၸိုင်ၸိုင်မႂ်ႇယဝ်ႉလႃႈ။